ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນວິດີໂອເຂົາທັງເສັງນີ້ຄະເນາະ. ມື້ນີ້ກໍແມ່ນຍາມໃນວັນທີ 7 ເດືອນທຸນ 6 2025 ນີ້ຄະ. ຕອນດານໃນລາຍການຂ່າວຄະ ຕອນນີ້ກໍດຽວຕັ້ງຂ່າວງາວກ່ຽວກັບເລື່ອງ ຊຶກລາວ TNLA ລາດວ່າ ໃນໜ້າດິນກຸ້ມກຳເຂົານັ້ນ ຕັ້ງຝ່າຍຈຸ້ມຊຶກຕະອາງເຂົາຕຶກລົງເຮັດປັນວ່າກັບໂຕ ໝາຍຜັງ ແລະ ເສັ້ນໝາຍໝູ່ຫໍເຮືອນຢູ່ວ່ານີ້ຄະ. ດຽວຕັ້ງຂ່າວງາວໃນເສວກໍມາຝາກຕອນປັນພີ່ນ້ອງເຂົາກວ່ານີ້ຄະ. ຕັບຊຶກຕະອາງ TNLA ລາດວ່າ ໃນວຽງອັນຕັບຊຶກປະລອງ PSLF TNLA ເຂົາກຸ້ມກຳໄວ້ໃນພື້ນທີ່ເມືອງໃຕ້ປະທອງນັ້ນ ຕັ້ງຫ້ອງການຝ່າຍກວດທັດຄົນເຂົ້າເມືອງລາວາກະ ໄດ້ລົງເຮັດປັນວ່າກັບໂຕ ມັດປອງຕີນ ແລະ ເສັ້ນສາຍໝາຍໝູ່ຫໍເຮືອນ ອຳນັ້ນເອງທອງຈຸຕີຄົນເມືອງເຍາະວ່ານີ້ຄະ. ດ້ວຍເຢອູ ຜູ້ຂານປາກຕັບຊຶກຕະອາງ TNLA ລາດກວ່າທີ່ປາງສັບແຈ້ງຂ່າວໃນອອນລາຍ ໃນວັນທີ 5 ເດືອນຈຸນນີ້ວ່າ ຄົນເມືອງບ້ານນອກນາປາງ ໃນວຽງກູປອກກູຢອມ ກູຫວ່ານ ໃນກູເສວຽງອັນຊຶກຕະອາງ TNLA ເຂົາກຸ້ມກຳໄດ້ໄວ້ ພ້ອມແຜນການຢັນຊຶກ 1027 ນັ້ນ ເຕກວດທັດ ແລະ ເຕເຮັດປັນອອກປັນໝາຍຜັງ ແລະ ໃບໝູ່ຫໍເຮືອນກວ່າເຍາະວ່ານີ້ຄະ. ໝາຍຜັງ ແລະ ໃບໝູ່ຫໍເຮືອນໃນໄລ່ແຕ່ເຮັດມາເຍາະຄະ. ຍາມດຽວໃນເສວຽງໃຜມັນໃນເປິງລົງມັນ ຕາໄດ້ເຮັດໃຫ້ປັກເປິງໝາຍມີ ມີລອງເພັງເປງ ພ້ອງຕຶກເຮັດສ້າງຢູ່ນັ້ນ ອັນລຳລອງລົງມັນເງົາລາຍ ລອງກົ້ນເຂົ້າອອກໃນ ອຳມີອຳເປັນຄະ ມັນລອງໃຫຍ່ເຕະໆ. ຕໍ່ເຖິງຍາມດຽວໃນເຮົາຄາຕຶກເປັນຄັກເຮັດການອອກປັນໝາຍຜັງ ແລະ ເສັ້ນສາຍໝາຍໝູ່ຫໍເຮືອນ ຈອມໃນປອກໃນຫວ່ານເອິງໃຜມັນຢູ່ໃນ ດ້ວຍເຢອູ ລາດກວ່າທີ່ປາງສັບແຈ້ງຂ່າວເຂົາໜັງໃນ TNLA ປືນຜາວ່າ ຫ້ອງການຝ່າຍກວດທັດຄົນເຂົ້າເມືອງລາວາກະ ປາເຕີ TNLA ອັນກໍ່ຕັ້ງມາໃນ ເຕກວດທັດໂຫນັບຄົນ ແລະ ເສັ້ນສາຍໝາຍໝູ່ຫໍເຮືອນ ຄົນເມືອງຈອມບ້ານນອກນາປາງ ແລະ ຄົນເມືອງໃນວຽງກູເກາະ ໃນປີ 2025 ເຕກວດທັດເຮັດປັນໝາຍຜັງຄົນເມືອງຕະອາງກວ່າວ່ານີ້ຄະ. ຢູ່ທີ່ຕັບຊຶກຕະອາງ TNLA ປືນຜາວ່າ ເຢືອງອັນອັນໄລ່ເຮັດປັນໝາຍຜັງ ມັດປອງຕີນ ແລະ ເສັ້ນສາຍໝາຍໝູ່ຫໍເຮືອນໃນ ເປັນຕາແກດເຂເຮກັງ ແລະ ຍຸກມຸນສູນໄດ້ສູນເປັນຄົນອັນມີໃນພື້ນທີ່ໜ້າດິນຕະອາງເສມກາ ເປັນຕາຖິ້ງຊິມລອງຄົນເຂົ້າອອກໃນພື້ນທີ່ໃຫ້ມີປັກມີເປິງ ແລະ ຕາຖິ້ງຊິມເສັ້ນສາຍໝາຍໂຫນັບຄົນໃນພື້ນທີ່ໃຫ້ແຕດຕໍ່ ແລະ ຈາງເຮັດປັນວ່ານີ້ຄະ. ແຕ່ເມື່ອໃນວັນທີ 1 ເດືອນຈຸນມາໃນ ໃນເຈວຽງນ້ຳສັນ ມານຕົງ ນ້ຳຕູ ອັນຕັບຊຶກ PSLF TNLA ເຂົາກຸ້ມກຳໄວ້ນັ້ນ ໄດ້ເຮັດປັນໃບກັບໂຕ ແລະ ໃບໝູ່ຫໍເຮືອນໃນຜູ້ມີຈັ້ນລາວາກະຊຶກ PSLF TNLA ລາດກວ່າທີ່ຕັ້ງສື່ຂ່າວເຂົາໄວ້ໜັງໃນ. ຄົນເຈື່ອນເຂົາເຮັດໝາຍຜັງ ແລະ ເສັ້ນສາຍໝາຍໝູ່ຫໍເຮືອນນັ້ນ ໄດ້ໄລ່ເປັນຄົນຢູ່ເຊົາໃນໜ້າດິນຕະອາງ ທີ່ສຸດມັນ 7 ປີເສຍແລ້ວ ໄດ້ໄລ່ມີອາຍຸ 16 ປີຂຶ້ນເນີວ່ານີ້ຄະ. ດຽວໃນວັນທີ 1 ເດືອນເມນັ້ນມາ TNLA ໄດ້ເຮັດປາງສອນລອງໂຫນັບຄົນ ແລະ ລາຍເຮັດລາຍສ້າງລອງການເຂົ້າເມືອງ 1 ຈຸບ 15 ວັນເສຍແລ້ວ ມີຜູ້ຂຶ້ນຮຽນ 51 ເກາະນີ້ຄະ. ເມື່ອນັ້ນກ້ວຍໜັງເກົ່າ ດຽວໃນວັນທີ 25 ເດືອນເມນັ້ນມາ ຫ້ອງການກຸ້ມກຳໝາຍຜັງລົດກາຕັບຊຶກ TNLA ເຂົາ ໄດ້ເຮັດໝາຍຜັງລົດກາສູນໂຕ, ລົດກາໃຊ້ຕື້ໃນການ, ກາຕໍ່ຕາງຄົນອອກຄາວຕາງ ແລະ ກາຕາງຄົນເຊື້ອໃນ ກຸ່ມໃນພື້ນທີ່ລາດນີ້ໜັງໃນ. ລົດກາອັນຕາງໝາຍຜັງໄວ້ທີ່ TNLA ນັ້ນ ເຕໃຊ້ໄລ່ຕາໃນຄາວຕາງ 2 ປີເສຍແລ້ວ ອີງເນີແຊນລົດກາອັນໃຊ້ໃນໜ້າດິນ TNLA ກຸ້ມກຳນັ້ນເສ ເຕໄລ່ເສຍເງິນ 200,000 ຕໍ່ເຖິງ 500,000 ປຽນີ້ຄະ. ຍາມດຽວຊຶກຕະອາງ TNLA ເຂົາກຸ້ມກຳໄວ້ 12 ເຈວຽງ ແລະ ເມື່ອຂອງສີຊຶກມານ ຕະອາງ TNLA ເຂົາຮົບທົບບຸກໂອ້ກັນທີ່ວຽງຂຸນໝິງເມືອງແຂ ເມື່ອເດືອນເອເປີນັ້ນ ຝ່າຍຊຶກມານຕຸກຍ້ອນໃຫ້ TNLA ຖອຍຖອນອອກປັນ ໃນເຈວຽງໜອງຂຽວ, ກຽກແມ, ສີເປາະ, ເມືອງກຸດ ແລະ ເມືອງມິດ ຫ້າເຈວຽງໃນ ໃນເສຕະ ເພື່ອກັບຝ່າຍ TNLA ຍອມຮັບອຳໄລເສຍແລະ ປາງອຸໂບໃນແກ່ຊຶກມານ ແລະ TNLA ນັ້ນອຳໄລຂໍ້ຕົກລົງອີສັງນີ້ຄະ. ອອກຄັນນີ້ກໍເປັນລອງຕົງໜຶ່ງຕາງຝ່າຍຕັບຊຶກຕະອາງ TNLA ເຂົາໃນຫັ້ນເນາະ ໄດ້ເຮັດບັດປອງຕີນປັນຄົນເມືອງໃນພື້ນທີ່ອັນເຂົາກຸ້ມກຳກວ່າເຊິ່ງນັ້ນວ່ານີ້ຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງຕັບຊຶກໃຕ້ແຫຼງ SNA ຕັບຈຸ້ມ 891 ໄດ້ຈັດປາງລົງການສອນການຊຶກນີ້ຄະ. ໃນວັນທີ 5 ເດືອນຈຸນ 2025 ນີ້ ຕັບຊຶກຈຸດຈັດໃຕ້ແຫຼງ SNA ຕັບຈຸ້ມ 891 ໄດ້ຈັດເຮັດປາງລົງການສອນເງົາຂາມປືນການຊຶກໃນພື້ນທີ່ SNA ຕັບຈຸ້ມ 891 ອັນເງົາຕັບປັກໄວ້ທີ່ໃນເຈວຽງຫົມໝາກລາງ ເທິງເຈແກ້ງປອດເໜືອນັ້ນວ່ານີ້ຄະ. ຕັບຊຶກຈຸດຈັດໃຕ້ແຫຼງ SNA ໃນຄົນໜຸ່ມໃຕ້ແຫຼງອັນມີທີ່ໃນເມືອງໃຕ້ປອນເໜືອ ປອດໜ້າດິນເທິງເຈແກ້ງຕອນເໜືອນັ້ນ ໄດ້ໂຮມກັນຂອດພອດກໍ່ຕັ້ງມາເມື່ອໃນວັນທີ 5 ເດືອນກັນຍາ ໃນປີ 1989 ນັ້ນເສຍ. ຍາມດຽວໃນມີຕັບຈຸ້ມ 972, ຕັບຈຸ້ມ 891, ຕັບຈຸ້ມ 753 ແລະ ຕັບຈຸ້ມ 614 ໂຮມພະລັງຕັບຈຸ້ມ 565 ເຊິ່ງໃນເສຍແລະຕົງໜຶ່ງໄວ້ໃນພື້ນທີ່ ເມືອງໜັງເຈວຽງຕົບມື ອຳນານຕາໝູ, ເຈວຽງພອງປິນ, ເຈວຽງຫົມໝາກລາງ, ເຈວຽງຄຳຕີ, ເຈວຽງປາງໄກ່ພູ, ເຈວຽງໝໍ້ເຫຼັກ, ເຈວຽງກາຊາ ແລະ ເຈວຽງຫວ່ານໝອກ, ເຈວຽງຜາກ້ານ, ກາໄມ້, ເມືອງກອງ, ເມືອງຍາງ ແລະ ເຈວຽງອິນຕໍເຊິ່ງໃນນີ້ຄະ. တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ ၵႅတ်ႇၶႄႁႄႉၵင်ႈပၼ်ၸၢဝ်းၶိူဝ်းတႆးလႅင် လႄႈ ၵူၼ်းမိူင်းဢၼ်ယူႇသဝ်းဝႆႉၼႂ်းတိူင်းၸႄႈၵႅင်းတွၼ်ႈၼိူဝ် လႄႈ ၸႄႈမိူင်းၶၢင် ႁႂ်ႈလွတ်ႈၽေးၶဵၼ် ၵူၼ်းယိပ်းၵွင်ႈၵၢင်ႇၼႂ်းပိုၼ်ႉတီႈ ဢၼ်တေႁဵတ်းႁၢႆႉၸႃႉ လႄႈ ပိူဝ်ႈတႃႇလွင်ႈၽဵင်ႇပဵင်းၸၢဝ်းၶိူဝ်း ပိူဝ်ႈတႃႇပိုၼ်ႉတီႈၼိမ်သဝ်း တႃႇၵေႃႇသၢင်ႈမိူင်းႁူမ်ႈတုမ်ၾႅတ်ႇတရႄႇၼႆသေလႄႈ ၶွတ်ႇၽွတ်ႈၶိုၼ်ႈမႃးၼႆၶႃႈ။ ဢေႃႈၶႃႈ ၼၼ်ႉၵေႃႈပဵၼ်လွင်ႈတူင်ႉၼိုင်တၢင်းၽၢႆႇတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶဝ်ၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ PDF တႃႇသၢမ်ၵေႃႉ ၶဝ်ႈႁူမ်ႈတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆၶႃႈ။ ၼႂ်းဝၼ်းထီႉ 5 လိူၼ်ၸုၼ်ႇ 2025 မိူဝ်ႈဝႃးၼႆႉ ၼႂ်းဝၼ်းထီႉ 5 လိူၼ်ၸုၼ်ႇ 2025 ပူၼ်ႉမႃးၼႆႉ ၵူၼ်းသိုၵ်းၼႂ်းၸုမ်းတပ်ႉၵႅတ်ႇၶႄၵူၼ်းမိူင်း PDF သၢမ်ၵေႃႉ ပၢႆႈၶဝ်ႈၵႂႃႇႁူမ်ႈႁွမ်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႂ်းတပ်ႉၸုမ်း 614 ဢၼ်မီးတီႈၼႂ်းဝဵင်းဝၢၼ်ႈမွၵ်ႇ တိူင်းၸႄႈၵႅင်းၼၼ်ႉ ဝႃႈၼႆၶႃႈ။ ၵေႃႉႁၢၼ် PDF သၢမ်ၵေႃႉ ဢၼ်ပၢႆႈဢွၵ်ႇမႃးၶဝ်ႈႁူမ်ႈႁွမ်းၸွမ်း SNA ၼၼ်ႉ လႆႈႁၼ်မိၵ်ႈမၢႆဢၼ်ၼိုင်ႈ တႅမ်ႈဝႆႉဝႃႈ တပ်ႉသိုၵ်းၵႅတ်ႇၶႄၵူၼ်းမိူင်း ၸႄႈဝဵင်းၵႃႇသႃႇၼႆၶႃႈ။ ၽၢႆႇ SNA လၢတ်ႈဝႃႈ ၵူၼ်းသိုၵ်း PDF သၢမ်ၵေႃႉ ဢၼ်ပၢႆႈဢွၵ်ႇမႃးႁူမ်ႈႁွမ်းၼၼ်ႉ လႆႈပၼ်သူးငိုၼ်း ၼိုင်ႈၵေႃႉလႂ် 1,000,000 ပျႃး ဝႃႈၼႆ။ တပ်ႉသိုၵ်းပွင်းၸု KIA၊ PDF လႄႈတင်း တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ ၵႆႉၵႆႉမီးလွင်ႈပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းဝၢၼ်ႈမွၵ်ႇ ၸိူဝ်းၼႆႉယူႇၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ လွင်ႈတၢင်းၽၢႆႇ PDF ၼႆၶႃႈ မႃးၶဝ်ႈႁူမ်ႈၸုမ်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶဝ်ၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ သိုၵ်းထႆးလႄႈ ၸုမ်းတေႃႉယႃႈမဝ်းၵမ် လႆႈပိုတ်းယိုဝ်းၵၼ် တီႈႁိမ်းလႅၼ်လိၼ်ထႆးသေလႄႈ သိမ်းလႆႈယႃႈမႃႉ သွင်ပိူဝ်ႉ ယႃႈလမ်ထႅင်ႈၼႆၶႃႈ။ တပ်ႉသိုၵ်းထႆးလႄႈ ၸုမ်းတေႃႉယႃႈမဝ်းၵမ် ၶဝ်ႈမိူင်းထႆး လႆႈပိုတ်းယိုဝ်းၵၼ် တီႈလႅၼ်လိၼ်ထႆး ၼႂ်းဢိူင်ႇမွၼ်ႉပိၼ်ႇ မိူင်းၽၢင်သေလႄႈ သိမ်းလႆႈၵွင်ႈၵၢင်ႇ လႄႈတင်း ယႃႈမႃႉ သွင်ထူင် ယႃႈလမ် 20 ၵီႇလူဝ်ႇ ၸုမ်းတေႃႉယႃႈမဝ်းၵမ် တၢႆၵႂႃႇ ၼိုင်ႈၵေႃႉ ဝႃႈၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းသိုဝ်ႇၶၢဝ်ႇထႆး ဢွၵ်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 5 လိူၼ်ၸုၼ်ႇ 2025 ၶၢဝ်းယၢမ်းတဵင်ႈၶိုၼ်းၸၢႆး ဢမ်ႇၼၼ် ၶၢဝ်းယၢမ်းၵၢင်ၼႂ်ၸဝ်ႉ 12 မူင်း 35 မိၼိတ်ႉၼၼ်ႉ ၸဝ်ႈၼႃႈတီႈသိုၵ်းထႆး တပ်ႉၵွင်ၽႃမိူင်းၼႆၶႃႈၼေႃႈ ဢၼ်ပႂ်ႉဢဝ်ႁူမ်ႇလူမ်ႈၸွမ်းလႅၼ်လိၼ်မိူင်းထႆးပွတ်းၼိူဝ် တိုၵ်ႉဢွၵ်ႇလဵပ်ႈယၢမ်းယူႇ ၸွမ်းၼႂ်းပိုၼ်ႉတီႈဝၢၼ်ႈပႃႇၵူၺ်ႈ ဢိူင်ႇမွၼ်ႉပိၼ်ႇ ၸႄႈဝဵင်းၽၢင် ၸႄႈတွၼ်ႈၵဵင်းမႂ်ႇ ၸွမ်းသဵၼ်ႈတၢင်း လွတ်ႇတေႃႇၼမ်ႉ ၵႆၵၼ်တင်းလႅၼ်လိၼ်ယူႇမွၵ်ႈ 4 လၵ်းၼၼ်ႉ ၸင်ႇသမ်ႉလႆႈထူပ်းႁၼ်ၵူၼ်းထၢင်ႇထိူမ်လၢႆလၢႆၵေႃႉ ပႆၸွမ်းသဵၼ်ႈတၢင်း ၶဝ်ႈၵႂႃႇၼႂ်းပိုၼ်ႉတီႈၵူတ်ႇထတ်း လႆႈမီးလွင်ႈပိုတ်းယိုဝ်းၵၼ်ၼၼ်ႉ ဝႃႈၼႆၶႃႈ။ ဝၢႆးသေသဵင်ၵွင်ႈယဵၼ်ၵႂႃႇယဝ်ႉၼၼ်ႉ တၢင်းၽၢႆႇၸဝ်ႈၼႃႈတီႈၶဝ် လႆႈထႅမ်ႁႅင်းသိုၵ်း ၶဝ်ႈၵုမ်းၵမ်ဝႆႉၼႂ်းပိုၼ်ႉတီႈႁိမ်းႁွမ်း ၸွမ်းဢွင်ႈတီႈဢၼ်ပိုတ်းယိုဝ်းၵၼ်ၼၼ်ႉသေလႄႈ ၶဝ်ႈၵူတ်ႇထတ်းတူၺ်း လႆႈထူပ်းႁၼ်တူဝ်တၢႆၽူႈၸၢႆးၵေႃႉၼိုင်ႈ ဢိၵ်ႇပႃးတင်းၵွင်ႈထႆး ဢၼ်ႁဵတ်းဢဝ်ႁင်းၵူၺ်း ထူင်ပိူဝ်ႉၶဵဝ် သွင်ထူင်ပိူဝ်ႉ။ ၼႂ်းထူင်ၼၼ်ႉ မီးယႃႈမႃႉ 20,000 မဵတ်ႉ လႄႈ ယႃႈၽိၼ်ႇလိပ်း ယႃႈလမ် သွင်ၸွႆႉ ႁူမ်ႈၼမ်ႉၼၵ်း 3.2 ၵီႇလူဝ်ႇၵရမ်ႇ ဝႃႈၼႆၶႃႈ။ ယဝ်ႉၵေႃႈ ထူင်ပိူဝ်ႉမၢႆ 3 ၼၼ်ႉသမ်ႉ မီးယႃႈၽိၼ်ႇလိပ်း 11 ၸွႆႉ ႁူမ်ႈၵၼ် တေမီးယူႇ 17.6 ၵီႇလူဝ်ႇၵရမ်ႇ ဢိၵ်ႇပႃးတင်းမိတ်ႈၼိုင်ႈဢၼ်ၼႆၶႃႈ။ ဝၢႆးသေၼၼ်ႉၵေႃႈ ယၢမ်းၵၢင်ၼႂ် မွၵ်ႈ 8 မူင်း ႁူင်းပလိၵ်ႈၽႃလမ် ၸင်ႇပွင်ႇၶၢဝ်ႇပၼ် တပ်ႉၸုမ်း 35 ပလိၵ်ႈပႂ်ႉလႅၼ်လိၼ် 334 ႁူင်းပလိၵ်ႈမိူင်းၽၢင် ၽၢႆၽွင်းငမ်း ၸႄႈဝဵင်းၽၢင် လႄႈ ဢိၵ်ႇပႃးတင်းၸဝ်ႈၼႃႈတီႈလၢႆလၢႆၽၢႆႇ လႆႈႁူမ်ႈၵၼ်သေလႄႈ ၶဝ်ႈၵႂႃႇၵူတ်ႇထတ်းတီႈပိူင်ပဵၼ်ၼၼ်ႉယူႇၼႆၶႃႈ။ ထိုင်မႃးၶၢဝ်းယၢမ်းၵၢင်ၼႂ်လႃႈ မွၵ်ႈ 10 မူင်းၼၼ်ႉၵေႃႈ ၽူႈၵွၼ်းတပ်ႉၸၼ်ႉသုင် တပ်ႉသိုၵ်းၽႃမိူင်း ဢိၵ်ႇပႃးတင်းၽူႈမီးပုၼ်ႈၽွၼ်း လူင်ပွင်ၸိုင်ႈၸိူဝ်းၵဵဝ်ႇၶွင်ႈၼႂ်းပိုၼ်ႉတီႈၶဝ် လႆႈၸတ်းႁဵတ်းပၢင်သိုပ်ႇၸႅင်ႈၶၢဝ်ႇၵႂႃႇသေယဝ်ႉ ဝၢႆးၼၼ်ႉၵေႃႈ လႆႈဢဝ်ယႃႈမဝ်းၵမ်တင်းမူတ်း လႆႈသူင်ႇၵႂႃႇၸူး ၽူႈမီးပုၼ်ႈၽွၼ်း ၽၢႆႇၸွပ်ႇထတ်း တီႈႁူင်းပလိၵ်ႈမိူင်းၽၢင် ႁဵတ်းၸွမ်းၼင်ႇမၢႆမီႈမီးၼၼ်ႉ ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ လွင်ႈတၢင်းၽၢႆႇၸဝ်ႈၼႃႈတီႈပလိၵ်ႈထႆးၶဝ်ၼႆၶႃႈ လႆႈမီးလွင်ႈပိုတ်းယိုဝ်းၵၼ်တင်းၸုမ်းၵႃႉယႃႈမဝ်းၵမ် ဢၼ်လၵ်ႉတေႃႉယႃႈၶဝ်ႈမႃးတီႈၼႂ်းမိူင်းထႆး ၸွမ်းလႅၼ်လိၼ်ၼၼ်ႉၼႆၶႃႈ။ ၼႂ်းပၢင်ပိုတ်းယိုဝ်းၵၼ်ပွၵ်ႈၵမ်းၼႆႉၵေႃႈ မီးၵူၼ်းၵႃႉယႃႈတၢႆၵႂႃႇၼိုင်ႈၵေႃႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ၼႂ်းဢၼ်တၢႆၵႂႃႇၼၼ်ႉ ၸုမ်းၵႃႉယႃႈၼၼ်ႉ မီးမိၵ်ႈမၢႆဢီႈသင်ၽွင်ႈ ၼႆၼၼ်ႉတႄႉၵေႃႈ တၢင်းၽၢႆႇၸဝ်ႈၼႃႈတီႈထႆးၶဝ် ဢမ်ႇလႆႈလၢတ်ႈပႃး။ ယဝ်ႉၵေႃႈ ၵူၼ်းၵႃႉယႃႈၵေႃႉၼႆႉ ပဵၼ်ၽႂ် ၸိုဝ်ႈသင်ၼႆတႄႉ ဢမ်ႇလႆႈလၢတ်ႈပႃးၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈမႃးသူင်ႇၶႃႈ။